ဢေႃႈၶႃႈ ယွၼ်းတူၵ်းတၵ်ႉမႂ်ႇသုင်ၼေႃႈ ၽူႈထွမ်ႇတူၺ်းၶဝ်တင်းသဵင်ႈ။ မိူဝ်ႈၼႆႉ ဢူဝ်ႈ ၵႃးၼမ်ၼႃႇၼေႃႈ လၵ်ႉလႆႈ ၵမ်း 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 ပႆၵမ်း။ မႂ်ႇသုင် မႂ်ႇသုင်ၶႃႈ မႂ်ႇသုင်တူၵ်းတၵ်ႉ မႂ်ႇသုင်သႃႇထု။ ၶဝ်ႁၼ်ၶလိပ်ႉဢၼ်ၼႆႉၵေႃႈ ႁႂ်ႈယူႇလီၵိၼ်ဝၢၼ် မီးသုၼ်ႇမီးလၢပ်ႈၵၼ်ၵူႈၵေႃႉၶႃႈၼေႃႈ။ မိူဝ်ႈၼႆႉတေ ဢွၼ်ၵႂႃႇလႄႇၵျွင်းမႆႉသၵ်းသၢမ်ၸၼ်ႉ ၼွင်လူင်ၼႆႉၶႃႈၼေႃႈ။ ပေႃးလုၵ်ႉဝဵင်းမိူင်းပၼ်ႇ တႃႇပေႃးၶဝ်ႈဝဵင်းမိူင်းပၼ်ႇမႃးၼႃႇ ပေႃးၽၢၼ်ႇၵဵတ်ႉပုၼ်ႉမႃးၼႃႇ ပေႃးပုၼ်ႉၵဵတ်ႉမႃးၼႆ မႃးၼႆႉ မႃးၶဝ်ႈၵိဝ်ႇၼႆႉၼေႃႈ ၼႆႉ ၵိဝ်ႇမီးတူၼ်ႈမၢၵ်ႇပၢဝ်ႉၼႆႉၶႃႈၼႃႇ။ ၶဝ်ႈသိုဝ်ႈသိုဝ်ႈပုၼ်ႉၼၼ်ႉၼႃႇ ပုၼ်ႉၼႃႈလုမ်းဢႃႇသီႇၼႆႉၼႃႇ ၼႂ်းလုမ်းဢႃႇသီႇ ၼႆႉ ၶဝ်ႈပုၼ်ႉၼၼ်ႉၼႃႇ ပုၼ်ႉၼႆႉ တႄႇၵွၼ်ႇၼႂ်းဝဵင်းမၼ်းၼႃႇ ပေႃးတေမႃးပွႆးၼႆႉၼႃႇ ၶဝ်တေပဵၼ်ပွႆး ယၢတ်ႇၼမ်ႉၵျွင်း မႆႉသၵ်းသၢမ်ၸၼ်ႉ ၼွင်လူင်ၼႆၶႃႈဝႃႈ။ ထႅင်ႈသွင်သၢမ်ဝၼ်းၼႆႉ ႁႃႉယူႇၼေႃႈ မိူဝ်ႈႁိုဝ်းယူႇ ၼၼ်ႉၼႆႉ ၶဝ်ႈၼႂ်းဝဵင်းဢႃႉၼႃႇ ၼၼ်ႉၼႆႉ တၢင်းၶဝ်ႈဝဵင်းမႃး ပေႃးၶဝ်ႈဝဵင်းမႃးၼႆႉၵေႃႈ မႃးလႄႇၵိဝ်ႇၼႆႉၼႃႇ မီးမၢၵ်ႇဢုၼ်ၼႆႉၼႃႇ ယဝ်ႉၵေႃႈ ၶဝ်ႈၵႂႃႇပုၼ်ႉၼႃႇ ၶဝ်ႈပုၼ်ႉၼႃႇ ၵႂႃႇပုၼ်ႉၼႆႉ လႄႇၶႂႃၵၼ်ၼႃႇ ၵမ်းၶႃႈတေဢွၼ်ၶဝ်ႈၵႂႃႇတူၺ်းၼေႃႈ ၵေႃႈ ပေႃးၶဝ်ႈမႃးၼႃႈတၢင်းပုၼ်ႉ မႃးၵႆၼႃႇ မၢင်ၼႆႉၵေႃႈမႃး မၢင်ၼႆႉၼႃႇ တေမီးၸဝ်ႈမိူင်းၼႆႉၶႃႈၼႃႇ ပေႃးတေ ပေႃးပူၼ်ႉၸဝ်ႈမိူင်းၵႂႃႇ လႄႇၶႂႃၵႂႃႇမူတ်းၼႃႇ လႄႇၶႂႃၵႂႃႇမူတ်း ဢႃးလူဝ်း သဵင်ၶူဝ်းလင် ၵေႃႈပီႈၼွင်ႉတီႈၵႆၶႃႈၼေႃႈ လုၵ်ႉတၢင်ႇဝဵင်းတၢင်ႇယၢင်ႇမႃးၼႆႉ တီႈၸဝ်ႈသြႃႇႁဝ်းလႆႈပၢင်းၽိတ်ႈပၢင်းၽိတ်ႈမွၵ်ႇၵႂႃႇၼႆၵေႃႈ ၶႂ်ႈမႃးလႄႇတူၺ်းၼႆ ၵျွင်းမႆႉသၵ်းပဵၼ်ပွႆးၼၼ်ႉ တီႈမၼ်းၸဝ်ႈၽိတ်ႈပၢင်းၵူမ်ႈမႃးမႅၼ်ႈ ထုၵ်ႇမႅၼ်ႈၼၼ်ႉၼႃႇ တေပိုၼ်ၽၢဝ်ႇပၼ် ၼႆႉ ၵႂၢင်ၼႃႇ ၵႂၢင် ဢၼ်ၼႆႉ ၵႂၢင်လူတ်ႉၶိူင်ႈၼႆႉၼႃႇ ၼၼ်ႉၼႃႇ ဢဝ်ၵႂၢင်ပုၼ်ႉၼႃႇ ပူၼ်ႉၸဝ်ႈမိူင်းၼႆႉၵႂႃႇ ပေႃးၵႂၢင်ပုၼ်ႉႁမ်ႉ ပဵၼ်တၢင်းၶဝ်ႈဝဵင်းဢႃႉ ၶိုၼ်းၼႃႇၼႃႇ လႄႇၶႂႃၼႆႉၼႃႇ လႄႇၶႂႃ ပေႃးလုၵ်ႉတၢင်းၼႃႈ ဢႃႇသီႇ တၢင်းပုၼ်ႉမႃးၵေႃႈ မႃးတၢင်းၼႆႉ ယဝ်ႉၵေႃႈ လႄႇၶႂႃပုၼ်ႉၼေႃႈ ဢဝ်ၵႂႃႇ ၵႂႃႇတူၺ်း ၵေႃႈမႃးလႆႈ မီးတၢင်းၽႄႁႃႉၼႆ ၵႂႃႇသိုဝ်ႈသိုဝ်ႈၼႆႉၼႃႇ ၵမ်းပေႃးၸမ်ပၢႆႉတၢင်းၶဝ်ႈ ၵႆႉထၢႆႇတၢင်းၵမ်းၵၼ်ၼေႃႈ ၶႃႈ ပေႃးမႃးပူၼ်ႉၸဝ်ႈမိူင်းမႃးၼေႃႈ တေမႃးထႅင်ႈၵမ်းၼႆႉ တေမႃးၺႃးဝၢၼ်ႈၼွင်ႁီးၼႆႉၶႃႈၼႃႇ ၼွင်ႁီး ၼႆႉ ဝၢၼ်ႈၼွင်ႁီး ၵေႃႈယႂ်ႇၶဝ်ႈၼႂ်းဝၢၼ်ႈၼၼ်ႉၼႃႇ ၶဝ်ႈၵႂႃႇတၢင်းၼႆႉ ၶိုၼ်းၼိုင်ႈၵေႃႈ လုၵ်ႉပုၼ်ႉမႃးၵေႃႈ မႃးသဵၼ်ႈၼႆႉ ၵႂႃႇသိုဝ်ႈသိုဝ်ႈတီႈႁႃႉ လႆႈၵႂႃႇၺႃးမၼ်းၼႆႉ မီးပၢႆႉတၢင်းၶဝ်ႈၼၼ်ႉၼေႃႈ။ တၢင်းၼႆႉၵေႃႈ ပဵၼ်တၢင်းၵႂႃႇၼွင်ၼၢင်းယေးသႅင်ၵေႃႇ တီႈလဵဝ်ၵၼ်ၼၼ်ႉၵေႃႈၼႃႇ။ ႁဝ်းမိူဝ်းတူၺ်းၵၼ်ၼေႃႈဝႃႈ တီႈၵျွင်းမၼ်းၶိုၵ်ႉၶၢႆးမႃး ၵျွင်းမႆႉသၵ်းသၢမ်ၸၼ်ႉၼႆႉ သဝ်တေယႂ်ႇမွၵ်ႈႁိုဝ်ၼႆႉ ၵမ်းပႆတူၺ်းၵၼ်ၼေႃႈ။ ဝၼ်းၼႆႉ ႁဝ်းမႃးပိုၼ်ၽၢဝ်ႇဝၼ်း ပွႆးယၢတ်ႇၼမ်ႉၵျွင်း ၸဝ်ႈသြႃႇၼွင်လူင်ၼႆႉၵွၼ်ႇၼႃႇ။ ၼဵၵ်းလၢႆႉ ၼဵၵ်းသျႄး ဢဝ်ၵုသူဝ်ႇၼႆႉၶႃႈ။ ၽႂ်ၼဵၵ်းလၢႆႉ ၼဵၵ်းသျႄး ၼဵၵ်းတိတ်းတၢမ်းပၼ်ၼႆၵေႃႈ ႁႂ်ႈမၢၵ်ႈမီးလီပဵၼ် တွၼ်းလိူဝ်သေၵဝ်ႇၼေႃႈ။ ဢဝ်ၵႂႃႇ ႁဝ်းသိုပ်ႇၵႂႃႇတူၺ်းတၢင်းၼၼ်ႉၼေႃႈ။ မၼ်းထၢႆႇၸွမ်းတၢင်းၼႆႉ ႁဝ်းဢမ်ႇထၢႆႇၵၼ်ၼႃႇ။ တီႈၵေႃႈ မၼ်းမီးသဵၼ်ႈလဵဝ် ၵႂႃႇသိုဝ်ႈသိုဝ်ႈလဵဝ်ၼေႃႈ။ ၼႆႉ ပေႃးမႃးထႅင်ႈ တေမႃးၺႃးဝၢၼ်ႈၼွင်ႁီး ဢၼ်တီႈၵႃႈထၢႆႇပၢႆႉၼႆႉ ဝၢၼ်ႈၼွင်ႁီး ၼႆႉပဵၼ်ၵျွင်းၼႃႇ ၵျွင်းၼွင်ႁီးၼႆႉၵေႃႈ လႄႈၵႂႃႇထႅင်ႈ သိုပ်ႇၵႂႃႇထႅင်ႈမိူဝ်းၼႃႇ ၵႂႃႇၼႃႈထႅင်ႈဢိတ်း ၵမ်းၼႆႉ ႁွတ်ႈယဝ်ႉၼႃႇ ဢမ်ႇပေႃးၵႆၶႃႈ။ ၸႂ်ႉၶၢဝ်းယၢမ်းလုၵ်ႉတီႈၼႃႈလုမ်းၵိဝ်ႇ လုမ်းဢႃႇသီႇမႃးၵေႃႈ တေၸႂ်ႉၶၢဝ်းယၢမ်းမွၵ်ႈ 10 မိၼိတ်ႉ မီးလီႁႃႉ။ ဢဝ်ၵႃးမႃးလႆႈ ၵမ်းၼႆႉ ႁွတ်ႈၶႃႈၼႃႇ။ ၵႂႃႇသိုပ်ႇၵႂႃႇထႅင်ႈၼေႃႈ။ ဢေႃႈ ပေႃးၶဝ်ႈမႃးတၢင်းပုၼ်ႉၼႃႇၼေႃႈ ၶဝ်ႈမႃးတီႈၶႃႈၵွၼ်ႇ ၶဝ်ႈမႃးၼႃႇ မႃး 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 ႁၼ်မႃးၺႃးပၢႆႉ ပၢႆႉၶဝ်ႈဝၢၼ်ႈၼေႃႈ ၼွင်ႁီးၼႃႇ ဢေႃႈ ၼွင်မႂ်ႇ ယဝ်ႉၵေႃႈ တေၵွၼ်ႇ ပၢႆႉပွႆးမီးပုၼ်ႉၼႃႇ ပၢႆႉပွႆးမီးၼႃႇပုၼ်ႉ။ တၢင်းၼႆႉ ဢမ်ႇလူင်းဢႃႈ ၵႃႈပွင်ႇၼႂ်းၼွင်ၼၢင်းယေးသႅင်ၵေႃႇ ပဵၼ်တၢင်းလတ်းၵူၺ်း ဢမ်ႇဢွၼ်ၵႂႃႇတၢင်းၼၼ်ႉၼေႃႈ ႁႂ်ႈၵႂႃႇတၢင်းလီဢႃႈၼႃႈ။ ၶႃႈ ၶဝ်ႈၼႆႉၼႃႇ ပဵၼ်ဝၢၼ်ႈၼွင်မႂ်ႇၼေႃႈ ၼႂ်းဝၢၼ်ႈၼႆႉၼႃႇ မီးတီႈလဵင်ႉၼႆႉ မီးတီႈလဵင်ႉၼႆႉ လၢႆတီႈ ၵမ်ႈၽွင်ႈ ၸၢင်ႈၵႆႉလၢတ်ႈၼႄၼႃႇ ၵႂႃႇၼႂ်းၼွင်တီႈ ၵႂႃႇၼႂ်းၼွင်တီႈႁႄႉ ၵႂႃႇတီႈၵျွင်းမၼ်းၸဝ်ႈထႅင်ႈတီႈၼႆႉ ပႆတူၺ်း ပႆတူၺ်း။ ဢေႃႈၶႃႈ ၼၼ်ႉပဵၼ်တၢင်းလင်ပၢႆႉၶႃႈၼေႃႈ၊ တၢင်းလင်ပၢႆႉၼႃႇ။ ပေႃးမႃး တေမႃးၼႆ ၼႅမ်ၵႂႃႇ တၢင်းၼႆႉၵႂႃႇ ၼႂ်းၼွင်ၼၢင်းယေး သႅင်ၵေႃႇၼႆႉၼႃႇ။ ၼွင်ၼၢင်းယေး သႅင်ၵေႃႇ ၼႆႉ ၵုၼ်ၼွင်ၼၢင်းယေး သႅင်ၵေႃႇ ၼႆႉ ပေႃးၶႂ်ႈၵႂႃႇလႄႇၵွင်းမူး ၵူဝ်ဝၼ်းၸုမ်ႉ မႃးၵေႃႇတင်ႈဝႆႉၼႆၵေႃႈ ၵႂၢင်ၼႆႉၵေႃႈလႆႈၼႃႇ။ ၼၼ်ႉ ၵျွင်းမီးၼိူဝ်ၼႃႇ ၵျွင်းတီႈတေႁဵတ်းပွႆးၼႃႇ မီးၼိူဝ်ပုၼ်ႉ မီးၼိူဝ်ပုၼ်ႉ။ ၵႂႃႇသဵၼ်ႈၼႆႉၵေႃႈလႆႈၼႃႇ ၵႂႃႇသဵၼ်ႈတၢင်းၼႃႈၼႆႉၵေႃႈလႆႈ။ တၢင်းပုၼ်ႉၼႆႉ တၢင်းပုၼ်ႉၼႆႉ တေၵႂႃႇၼႂ်းၼွင်ၼႃႇ ပေႃးၵႂႃႇၼႆႉၶိုၼ်ႈၼႃႇ ၼိူဝ်ၵျွင်း ၼိူဝ်ၵျွင်းပုၼ်ႉၼႃႇ ၼိူဝ်ၵျွင်းပုၼ်ႉၼႃႇ။ ၼၼ်ႉ ႁဝ်းၶိုၼ်ႈတူၺ်းၼိူဝ်ၵျွင်းၼေႃႈ ဝႃႈၵျွင်းမႆႉသၵ်းသၢမ်ၸၼ်ႉၼႆႉ မၼ်းလႆႈၶိုၵ်ႉမွၵ်ႈႁိုဝ်ၼႃႇ။ တီႈပၢႆႉမိူဝ်ႈၵႆႈ ၼၢင်းယေးသႅင်ၵေႃႇၼႃႇ လႆႈမၢင်းၼႆႉၼႃႇ ၶဝ်ႈမႃးတီႈပၢႆႉမိူဝ်ႈၵႆႈ ၶႃႈထၢႆႇတၢင်းၼႃႈ တီႈၶႃႈၵိုတ်းထၢႆႇၼႂ်းဝၼ်းမႂ်ႇၼႃႇ။ ပေႃးမႃးမၢင်းၼႆႉၶႃႈ ပေႃးၶႂ်ႈၵႂႃႇလဵၼ်ႈၼႂ်းၼွင်ၼႃႇၼေႃႈ မၢင်းၼႆႉၵေႃႈ သဵၼ်ႈၼႆႉၼႃႇ ပေႃးသဵၼ်ႈၼႆႉလႆႈ ၶိုၼ်ႈၵႂႃႇၵျွင်းလႆႈၵၼ်ၼႆႉ ၵျွင်းမီးၼိူဝ်ၼႆႉၼႃႇၼႆႉၼႃႇ ၵျွင်းမီးၼႆႉ ၶဝ်ၶိုၼ်ႈၵႂႃႇၼႆႉ ပေႃးဢမ်ႇၶႂ်ႈၶိုၼ်ႈၵႂႃႇတၢင်းလီၵေႃႈ ဢၼ်ၼၼ်ႉ တႃႇတေၵႂႃႇၼႂ်းၼွင်ၼၼ်ႉၼႃႇ ၵႂႃႇတၢင်းၼႆႉ ၵႂႃႇၼႂ်းၼွင် ၵႂႃႇၼႂ်းၼွင်ၼၢင်းယေးသႅင်ၵေႃႇၼေႃႈ။ ၼၼ်ႉၵမ်းႁဝ်းတူၺ်းဢိတ်းၼေႃႈ ႁဝ်းယူႇၼႂ်းၵုင်းၼႆႉတူၺ်း ဝႃႈၼႂ်းၼွင်မိူၼ်ႁိုဝ်ၼႆၵၼ်ၼႃႇ ၼႃႇ။ ဢၼ်လုၵ်ႉတီႈပၢႆႉၼၢင်းယေးသႅင်ၵေႃႇမႃးၼႃႇ တေမႃးသဵၼ်ႈၼႆႉ ပေႃးၶိုၼ်ႈဢၼ်ၼႆႉ တေပဵၼ်ၶိုၼ်ႈတီႈၵျွင်းၼႃႇ တီႈၶိုၼ်ႈတီႈၵျွင်းၼႆႉ မီးထႅင်ႈသဵၼ်ႈ တၢင်းၼၢင်း ဢၼ်ပုၼ်ႉတၢင်းလီ ဢမ်ႇၶိုၼ်ႈမႃးတၢင်းပုၼ်ႉထႅင်ႈ ၶိုၼ်ႈမႃးတၢင်းပုၼ်ႉထႅင်ႈသဵၼ်ႈၼႃႇ ၼႃႇ တၢင်းၼႃႈၵျွင်း တၢင်းၼႃႈၵျွင်း မီးတၢင်းပုၼ်ႉၼႃႇၼေႃႈ။ ဢၼ်ၼၼ်ႉတႄႉ ပဵၼ်တၢင်းၵႂႃႇ ၼႆႉတႄႉ တၢင်းၵႂႃႇၼၢင်းယေးသႅင်ၵေႃႇၼႃႇ ၼႆႉတႄႉ ၼႆႉၵေႃႈ ၶိုၼ်ႈၵႂႃႇလႆႈထႅင်ႈသဵၼ်ႈၵေႃႈ ဝႆႉတၢင်းပေႃးလီၼေႃႈ။ ၼႆႉပဵၼ် ၵႂႃႇတၢင်းၼႂ်းၼွင်ၼႃႇ လုၵ်ႉတၢင်းပုၼ်ႉမႃးၵေႃႈ မႃးသိုဝ်ႈသိုဝ်ႈ ၵႂႃႇၼႂ်းၼွင်ၼၢင်းယေးသႅင်ၵေႃႇၼႃႇၶႃႈ။ ပူၼ်ႉၵႂႃႇပုၼ်ႉၼႃႇ ၼႃႇ ၵွင်းမူးၶူးဝႃးဝုၼ်းၸုမ်ႉ မႃးတႄႇတင်ႈဝႆႉၼေႃႈၼႆႉ ၼႂ်းၼွင်ၼၢင်းယေးသႅင်ၵေႃႇၼႆႉလႄႈ ႁႅင်ႈလႄႈ ပိူၼ်ႈႁွင်ႉယီႈယီႈတီႈႁၼ်ႉၼႃႇ ၵူၼ်းၵေႃႈတိုၵ်ႉႁွင်ႉယီႈယူႇ။ ၵူၺ်းတီႈတႄႉၼႆႉ လီပိၼ်ႇယဝ်ႉၼႃႇ တႆးမိူင်းပၼ်ႇသူ လီဢွၼ်ၵၼ်ပိၼ်ႇဝႃႈ လီႁွင်ႉယေးဢႃႉ။ ယွၼ်ႉဝႃႈႁွင်ႉယေးဢႃႉၼႆႉ ပဵၼ်မႄႈယိင်းဢႃႉၼေႃႈ။ ၼၢင်းယေးသႅင်ၵေႃႇ ပဵၼ်မႄႈယိင်း။ ပေႃးၵူၼ်းၸၢႆး ပိူၼ်ႈၸင်ႇႁွင်ႉယီႈယီႈ ႁွင်ႉယီႈ၊ ပေႃးမႄႈယိင်းၼႆႉ ႁွင်ႉယေးၼၼ်ႉၼႃႇ။ ႁဝ်းၵေႃႈႁွင်ႉယီႈယီႈၼႆႉ ဢဝ်ၸပ်းသူပ်းပူႇတိၵ်းတိၵ်းၼႆႉ ထုၵ်ႇလီလၢႆႈလႅဝ်းၼႃႇ။ ၵေႃႈၼႆႉ တႆးမိူင်းပၼ်ႇၵေႃႈ ထုၵ်ႇလီဢွႆႇမၼ်းၵၼ်လၢႆႈလႅဝ်း။ ယႃႇပေၸုင်ငၢႆႈ မၼ်းတေလႆႈလၢႆႈၸွမ်းၵၢပ်ႈပၢၼ်ဢဝ်ၼေႃႈ။ ၼႆႉ တိုၵ်ႉဢွၼ်ၵၼ်ႁွင်ႉယီႈယီႈၼႆႉ ယီႈၼႆႉပဵၼ်ၵူၼ်းၸၢႆးဢႃႉၼႃႇ မၼ်းၸိုဝ်ႈ မႄႈၼၢင်းယေးၼႆႉ ယေးၼႆႉပဵၼ်မႄႈယိင်းၼႆႉၼေႃႈ။ ၸိုဝ်ႈဝႃႈ ၶုၼ်ယီႈၵႂၢႆးၶမ်းၼႆႉ ပဵၼ်ဢၼ်ၼႃႇ ၼၢင်းယေးႁွမ် ၼၢင်းယေးၾၢင် ယၢင်ႇၼၼ်ႉ ၵူၼ်းႁွင်ႉၵႂၢမ်းလင်လင် မီးယူႇတၢင်းပွတ်းႁွင်ႇၼႃႇ ပိူၼ်ႈႁွင်ႉယေးၼႃႇ ပိူၼ်ႈႁွင်ႉယီႈ ပဵၼ်မႄႈယိင်းၼႆႉ ပဵၼ်ႁွင်ႉယေး ၵူၼ်းၸၢႆးႁွင်ႉယီႈ တူၺ်းဢႃႉ ၶုၼ်ယီႈၵႂၢႆးၶမ်းမႃးလႄႈ သူႁွင်ႉတူၺ်းလႄႈ ၶုၼ်ယေးၵႂၢႆးၶမ်းၼႆႉ ထွမ်ႇလီထွမ်ႇမႃးလႄႈၼႃႇ မၼ်းပဵၼ်ၵူၼ်းၸၢႆးၶႃႈၼႃႇ။ ဢေႃႈ ၼၼ်ႉၵေႃႈ ဢၼ်ၼႆႉၵေႃႈ ပွင်ႇလႅင်းဝႆႉပႃးၶႃႈၼေႃႈ။ ၼၼ်ႉၵေႃႈ ထုၵ်ႇလီလၢႆႈၵၼ်ၼႃႇ ပီႈၼွင်ႉမိူင်းပၼ်ႇႁဝ်း ဢွၼ်ၵၼ်လၢႆႈလႄႈၼႃႇ ယႃႇပေၸုင်ငၢႆႈ ႁွင်ႉၸွမ်းဢၼ်ၵဝ်ႇၼႆႉတိၵ်း။ ဢၼ်ၸဝ်ႈသြႃႇ ပဵၼ်ၵူၼ်းမိူင်းယႂ်ႇ ၵူၺ်းၵႃႈ မႃးတႄႇတင်ႈႁဵတ်းသၢင်ႈဝႆႉ တီႈမိူင်းပၼ်ႇၼႆႉၶႃႈၼေႃႈ။ မိူဝ်ႈၼႆႉ ႁဝ်းၶႃႈ ၸုမ်းသင်ႇၶႃႇ မီးသင်ႇၶႃႇ မိုဝ်းမႅတ်ႉတႃႇ မီးသုၼ်ႇလီလႄႈ မႃးပိုၼ်ၽၢဝ်ႇပၼ်ၼႆ ဢဝ်ၼမ်ႉၸႂ်ၵၼ်ၼေႃႈ။ ယွၼ်ႉမၼ်းၸဝ်ႈၵေႃႈ ယူႇမိူင်းယႂ်ႇ မႃးပူၵ်းပွင် တီႈဝဵင်းမိူင်းပၼ်ႇၼႆႉၼႆ ၵေႃႈပဵၼ်ဢၼ်ႁူမ်ၸူမ်းတႄႉတႄႉၶႃႈ။ ၼၼ်ႉ ႁဝ်းၶိုၼ်ႈၼႃႈတူၺ်း ၼိူဝ်ၵျွင်းၶႃႈၼေႃႈ။ ပေႃးပူၼ်ႉတၢင်းၶဝ်ႈၼွင်ၼၢင်းယေးသႅင်ၵႂႃႇၼႆႉၵေႃႈ တေၶိုၼ်ႈမႃးၼိူဝ်လွႆၼႆႉၼႃႇ၊ ၶိုၼ်ႈမႃးၼိူဝ်လွႆၼႆႉ ပေႃးၵႂႃႇတၢင်းပုၼ်ႉ သမ်ႉပဵၼ်တူင်ႇၸူႉႁူၺ်ႈၸွႆႈၼႃႇ၊ ၵေႃႈယႃႇပူၼ်ႉၵႂႃႇတၢင်းပုၼ်ႉၼႃႇ။ တူင်ႇၸူႉႁူၺ်ႈၸွႆႈၼႆႉ ၵႂႃႇပုၼ်ႉၼႃႇ ၵႂႃႇၼွင်လူမ်ပုၼ်ႉၼႃႇ။ သမ်ႉတေလႆႈၶိုၼ်ႈၵႂႃႇၼႆႉၵေႃႈ ၼႆႉႁွတ်ႈၵျွင်းမၼ်းၸဝ်ႈ တၢင်းၼႆႉၶႃႈၼႃႇ။ ပၢႆႉၵေႃႈမီး တႂ်ႈတူၼ်ႈမႆႉ မႆႉႁုင်း မႆႉၺွင်ၵေႃႈမူတ်း ၼႆႉၼႃႇ။ ၵျွင်းၼွင်လူင်ၼႆႉ ၶိုၼ်ႈၼႃႈၼိူဝ်ၼႆႉၼႃႇ ၶိုၼ်ႈၼိူဝ်ၼႆႉ ၼႆႉ ပိူၼ်ႈတိုၵ်ႉႁၢင်ႈႁႅၼ်းပွႆႇၼိူဝ်ၼႆႉၼႃႇၼေႃႈ။ ၵမ်းႁဝ်းၶိုၼ်ႈၵႂႃႇတူၺ်းၼၼ်ႉ ထုၼ်ႈ။ ဢေႃႈ ၶႃႈတေၶိုၼ်ႈတူၺ်းၼိူဝ်ၵျွင်းၼေႃႈ။ ၵမ်းၼႆႉ မီးၽူႈသပ်းလႅင်းၼႄပၼ်ႁဝ်းဝႃႈ ၵျွင်းပဵၼ်ၸိူင်ႉႁိုဝ် ၸဝ်ႈၶူးသၼ်ႇတိမႃႇ။ ၸၢင်ႈၶႅမ်ႉ။ ဢေႃႈ ၸၢင်ႈၶႅမ်ႉၼႃႇၵေႃႈ ၵေႃႈတူၺ်း ၼိူဝ်ၵျွင်းမႆႉ ၵျွင်းမႆႉသၵ်းသၢမ်ၸၼ်ႉ ဝႃႈၼႆ မီးမိူင်းပၼ်ႇ မီးတီႈလႂ်ၼႃႇ ၼၼ်ႉၼႃႇ မီးႁၢင်ႈၸၢင်ႉႁေ ဢူဝ်ႈ မီးၸေးၼႃႇၶႃႈၼႃႇ တၢင်းၶိုၼ်ႈၵျွင်း ၵႂႃႇလႄႈ ၸဝ်ႈဢွၼ်ၶႃႈ ဢဝ်တေတူၺ်းတၢင်းၼိူဝ်ၵျွင်း မၼ်းၼႆႉ ၶိုၵ်ႉမွၵ်ႈႁိုဝ်ၶႃႈၼေႃႈ။ ဢူဝ်ႈ ပဵၼ် ၼႆႉၵေႃႈပဵၼ် တဝ်ႇၶမ်းဢႃႈၼႃႇ တဝ်ႇၶမ်း ၼႂ်းၼွင်ၼၢင်းယေး သႅင်ၵေႃႉ ၼႆႉမႃးလူင်းမိၼ် ၼႆႉတၵႃႇဢဝ်မႃးႁၢင်ႈၶိူင်ႈဝႆႉ ၶိုၵ်ႉၼႃႇၼႃႇ ႁဝ်းၶိုၼ်ႈ ၼႆႉၼႃႇ တူၺ်း သဝ်မႆႉၼႆႉ ပဵၼ်မႆႉၵေႇၵေႇ မဵဝ်းၶႃႈၼႃႇ။ ဢေႃႈ မႆႉၵေႇၵေႇ ဢဝ်ၸိူဝ်း မႆႉသၵ်းၼၼ်ႉၼေႃႈ ၸဝ်ႈၼွင်ႉၼေႃႈ။ မႆႉသၵ်း ၶႅမ်ႉၶႅမ်ႉ။ ဢေႃႈၶႃႈ ဢွၼ်ၶိုၼ်ႈတူၺ်းၼိူဝ်ၸဝ်ႈ။ လူမ်းယိုတ်ႈယိုတ်ႈၶႃႈၼႆႉ ပေႃးၶႂ်ႈငဝ်းတူဝ်ၵဝ်ႇ။ မႃးႁၢင်ႈႁႅၼ်း။ ဢေႃႈ ၼႃႇ။ ၵႅပ်ႈဢိၼ်ႇၼႃႇ ၼႆႉၼႃႇ ၼႆႉပဵၼ်တီႈၵျွင်း ဢၼ်တီႈတေယၢတ်ႇၼမ်ႉၼၼ်ႉၼႃႇ ဢေႃႈ ၼႆႉၶႃႈ ၼႆႉသင် ၵူႈ ႁေႃးတြႃး။ ဢူဝ်ႈ လင်ႁေႃးတြႃး ၶႅမ်ႉၶႅမ်ႉလႄႈၼႃႇ။ ဢူဝ်ႈ ၶိုၵ်ႉၵၼ်ၼေႃႈ ဝီႇယုင်ၵေႃႈ ယႂ်ႇၵႄႈလႃႈ။ ဝီႇယုင်ၵေႃႈ ယႂ်ႇပဵၼ်ၸႂ်။ ဢူၺ်း ဢူဝ်ႈ မၼ်းဢဝ်ပုင်ႇၸႃႇမႃး မၼ်းယိုတ်းလႆႈတႄႉ။ ဢေႃႈ မၼ်းယိုတ်းတႄႉ မၼ်းၶၼ်ၼႃႇ သုၵ်ႉသၵ်ႉၼႃႇ။ ၶႃႈ ၼႃႇ ၼႆႉၶႂ်ႈပွင်ႇဝႆႉယၢင်ႇၼႆ သၢမ်ၶၵ်ႉၼႆၸဝ်ႈ။ ပပ်ႉလိၵ်ႈ ပိတၵ သၢမ်ၵွင်ဢႃႈၼႃႇ။ ဢေႃႈ ဢူဝ်ႇၶေႇ မၼ်းတေလၵ်ႉလႆႈၼႃႇၼေႃႈ တေမီးသဵင်တၢင်းတွၵ်ႇတၢင်းတႂ်ႈ ပိူၼ်ႈတေႁဵတ်းၵၢၼ်ယူႇၼႃႇ လႆႈလၢတ်ႈႁႅင်း ၼႆႉ ဝူဝ်းထိူၼ်ႇယူႇ။ ဝူဝ်းထိူၼ်ႇ ဝူဝ်းထိူၼ်ႇ။ ဝူဝ်းထိူၼ်ႇ။ သိမ်းဝႆႉ။ မီးၵွင်တႆး ဢၼ်ၼႆႉ ၼိူဝ်ၵျွင်းၶႃႈၼႃႇ ၼိူဝ်ၵျွင်း ႁဝ်းလီတူၺ်း သဝ်ယႂ်ႇယႂ်ႇ ၶိုၵ်ႉၶိုၵ်ႉ ၵမ်းလဵဝ် သဝ်ယႂ်ႇယႂ်ႇ ပိူၼ်ႈသဝ်ၼႆႉယူႇတေႃႈ။ သဝ်ၼႆႉၼႃႇ ၵွတ်ႇဢမ်ႇႁွတ်ႈမႃးယဝ်ႉၼေႃႈ။ ၼႆႉပဵၼ်ၵွၼ်ႇ ၵေႇၵေႇၼႆႉ။ ၸႂ်ႈ ဢူဝ်ႈ ၼၼ်ႉလႄႈ မီးယူႇၶႃႈ။ မီးယူႇၼေႃႈ။ ႁဵတ်းဝႆႉၵၢၼ်ႁဵတ်းၵျွင်းၵေႃႈ မႆႈတူၺ်း မၼ်းမီးယူႇ။ ပိူၼ်ႈဢဝ်ၵႂႃႇ ပိူၼ်ႈတေႃႉၶဝ်ႈၵႂႃႇတၢင်ႇတီႈဢႃႈ။ တေႃႉၶဝ်ႈတေႃႉဢွၵ်ႇမူတ်း။ ၸႂ်ႈ။ ၼၼ်ႉလႄႈၵေႃႈ ၵိုတ်းဝႆႉၸွမ်းတၢင်ႇၵျွင်းၼႆႉၼေႃႈ။ ဢေႃႈ ၸႂ်ႈ။ ၵေႃႈမီးၵျွင်းၼႆႉ ဢၼ်တၢင်ႇၵျွင်းၼၼ်ႉၵေႃႈ ပႆႇႁၼ် ပႆႇႁၼ်မႅၼ်ႈ။ ႁဵတ်းလႆႈၶႃႈၼေႃႈ။ ပႆႇႁဵတ်းလႆႈ ပႆႇႁၼ်မႅၼ်ႈ။ ၵွတ်ႇၶႃႈ ၵွတ်ႇဢမ်ႇႁွပ်ႈၼႆႉၼႃႇ ဝႃႈၵွတ်ႇဢမ်ႇႁွပ်ႈၶႃႈ။ ဢေႃႈ မီး ၸဝ်ႈမီးၽုင်းမီးၵၢမ်ႇ ဢဝ်ႁဵတ်းလႆႈပဵၼ်ငၢႆႈငၢႆႈ။ ၸႂ်ႈ ၸႂ်ႈ။ တူၺ်းၼႆႉၵေႃႈ ၽၵ်းတူတၢင်းလူင်းၶႃႈလႃႈ ၽၵ်းတူၵေႃႈယႂ်ႇပိတ်ႉၸႂ်။ ၼၼ်ႉ ၼႂ်းၸၼ်ႉၼိူဝ်ၼႃႇ ၵေႃႈတူၺ်းၸၼ်ႉတႂ်ႈ ၼႂ်းတီႈၼင်ႈၵေႃႈ ပဵၼ်မႆႉၶိုၵ်ႉၶိုၵ်ႉၵႂႃႇလႃႈၼႃႇ။ ၼႆႉ ၼႆႉႁႃၸဝ်ႈသြႃႇၼႃႇ ၵမ်ႈၽွင်ႈၵေႃႈ ယႃႇတူၺ်းတူဝ်တႄႉ။ ဢေႃႈ ၼႆႉၵမ်ႈၽွင်ႈၵေႃႈ တူၺ်းတူဝ်တႄႉ ႁႃႉ။ ႁႃၸဝ်ႈသြႃႇ ၼႆႉ ၸဝ်ႈသြႃႇၵႃႇလိင်ႇတႃႉ။ ၸႃႇတိတၢင်းမိူင်းယႆၶႃႈၼေႃႈ။ ဢေႃႈ ယူႇမိူင်းယႆ ယူႇမိူင်းယႆ ယုၵ်ႉ မႃးႁဵတ်းၵၢၼ်သႃႇသၼႃႇ တၢင်းမိူင်းပၼ်ႇၼႆႉ။ ဢေႃႈ ၸႂ်ႈ။ ၼႆႉႁႃႉ မီးထႅင်ႈသတ်းထႅင်ႈ ဢူဝ်ႈ ၼႆႉၵေႃႈယႂ်ႇၼႃႇၼႃႇ။ တူၺ်းၽၵ်းတူၵေႃႈမႃး ၽၵ်းတူ။ ဢႃးလူဝ်း ၽၵ်းတူၶႅမ်ႉယႂ်ႇၼေႃႈ။ တူၺ်းႁႃႉလႄႈ။ ဢူဝ်ႈ ၸဝ်ႈလႆႈသီႇၵေႃႉၼႃႇ ဝႃႈၸဝ်ႈၸုၵ်းတႄႉ။ ၶိုၵ်ႉၼႃႇႁႃႉ။ ၼႆႉ မၼ်းမႃးၶႅၵ်ႇလူႇမၼ်းၸဝ်ႈႁႂ်ႈယဝ်ႉၼေႃႈ။ ဢႃႇလူဝ်း ဢႃႇလႆၼႃႇ။ တေႃႇႁႃၵႃႈလႂ် မီးႁႃႉ ဝဵင်းမိူင်းပၼ်ႇၼႆႉ မီးၵျွင်းၼႆႁႃႉၼႃႇ။ ဢၼ်ၼႆႉ ယူႇၵႆဝဵင်းဢၼ်ၼႆႉၵေႃႈ ၶတ်းၸႂ်မႃးဢိတ်းၼႃႇၼေႃႈ။ တၢင်းလူင်းမိူဝ်း တၢင်းလူင်းၶိုၼ်ႈ ၵမ်းႁဝ်းတူၺ်းတႂ်ႈၼႃႇၼေႃႈ တႂ်ႈၵျွင်း တေမီးထႅင်ႈၸၼ်ႉၼႃႇၼႃႇ။ ၼႆႉၵေႃႈ တၢင်းၶိုၼ်ႈ ၵူၺ်းၶႂ်ႈမိူၼ်ဢိတ်းၼေႃႈ ပေႃးတိုဝ်းဝူင်ႈတိၼ်ၼႆ လႆႈသတိလူင်းၶိုၼ်ႈဢိတ်းၶႃႈၼႃႇ။ ၼႆႉႁႃႉ ၼႆႉ တိုဝ်းႁႅၼ်းပွႆးၶႃႈၼေႃႈ ႁႅၼ်းပၢင်ပွႆး ပၢင်ပွႆးယၢတ်ႇၼမ်ႉၵျွင်း ၼွင်လူင် ဝဵင်းမိူင်းပၼ်ႇၼႆၶႃႈဝႃႈ။ ၼႆႉ မႄႈဢွၵ်ႇၶဝ်မႃးလူႇမႃးတၢၼ်းၶႃႈယူႇၼႆႉ။ ဢေႃႈ။ ဢေႃႈ သႃႇထုၶႃႈ။ ဢေႃႈၶႃႈ။ ၼေႃႈ တူၺ်းတၢင်းၵျွင်းၼေႃႈ တႂ်ႈၵျွင်း။ ဝၢႆးလူင်းၵျွင်းမႃး ၵမ်းၼႆႉၵေႃႈ တူၺ်းတႂ်ႈၼႃႇ တႂ်ႈၵျွင်း။ ၼႆႉ မီးသွင်ၸၼ်ႉၼႃႇ ၼႆႉ လႆႈထႅင်ႈၸၼ်ႉၼၼ်ႉၼႃႇ။ ၼႆႉ တႃႇၼႃႈ ၽႂ်လႆႈၶၢမ်ႇတၼ်းဢၢၼ်ႇၼေႃႈ။ ၼႃႇ တီႈလဵင်ႉလူယူႇတႂ်ႈၼႃႇ။ တီႈလဵင်ႉလူ တီႈလဵင်ႉလူ ၼႆႉ ၼႆႉၵေႃႈ ၶႅမ်ႉၼႃႇ။ တေၸႂ်ႉဢဝ်သဝ်ၼႆႉ ၼႆႉ ပၵ်းတူၼႆႉၵေႃႈ ဢေႃႈ ၼႆႉ ပဵၼ်ၸဝ်ႈဝၢၼ်ႈၼႆႉၼေႃႈ။ ပႆသႃႇၵႃႇလိၼ်ႇ တႃႉ ဢွၼ်ႁူဝ် ၵေႃႇသၢင်ႈ ဢေႃႈ။ ပဵၼ်မိူဝ်ႈပီ 2015 ၼေႃႈ။ တူၺ်းပၵ်းတူၼႆႉၼႃႇ ဢလူဝ်း ၵႂၢင်ႈၵႂၢင်ႈ ယႂ်ႇယႂ်ႇၵႂၢင်ႈ။ မႃးၵႂႃႇတူၺ်းသဝ် ဢၼ်မိူဝ်ႈၵႆႈ သဝ်တီႈဝႃႈၼႃႇ သဝ်လႂ်ၼႃႇ တူၺ်းၼႆႉ မၼ်းၵေႃႈ သဝ်ဢၼ်တီႈႁဝ်းတူၺ်းတၢင်းၼိူဝ် မိူဝ်ႈၵႆႈၶႃႈၼႃႇ တေလၵ်ႉလႆႈလူတ်ႉၵႃးၼႃႇၼေႃႈ ၽွင်းပိူၼ်ႈမႃးႁၢင်ႈႁႅၼ်းပွႆး။ ၸဝ်ႈ ႁႃႉ လွၼ်ႉမႆႈမၼ်းလဵဝ်ၼေႃႈ။ လူတ်ႉမၼ်းယႂ်ႇတႄႉလူင်ၸဝ်ႈၼေႃႈ။ ၸႂ်ႈ ဢၼ်ၼႆႉပိူၼ်ႈ မိူဝ်ႈၵႆႈတၢင်းၼိူဝ်တႄႉ ပိူၼ်ႈတႃႉတႄႉ ပိူၼ်ႈတႃႉၼႃႇ ပိူၼ်ႈဝႆႉတၢမ်းသၽႃႇဝ။ တီႈၼႆႈ တီႈၼႆႈ လူတ်ႉၸႂ်ႉပၼ်ၼၼ်ႉ။ ဢေႃႈ ဢူဝ်ႈ ၼႆႉတူင်ၶႃႈၼႃႇ တူင်မႆႈၶႃႈၼႃႇ။ ဢူဝ်ႈ မၼ်းၶိုၵ်ႉၼႃႇႁႃႉ ဢၼ်ၼၼ်ႉ ၵျွင်းၼႃႇ။ သူၸဝ်ႈလႆႈမႃးႁွတ်ႈမႃးထိုင်ၼႆႉ ဢူဝ်ႈ ၶႂ်ႈဝႃႈၵျႃႉတီႈသုတ်းဢႃႉ ၼႃႇ တူၺ်းတူင်ဢၼ်ၼၼ်ႉၼႃႇ တူၺ်းမႆႈၵမ်ႈၼမ်။ မိူင်းပၼ်ႇၼႆႉ ပဵၼ်မိူင်းမႆႈယဝ်ႉၼေႃႈ။ ၼႆႉ ၽၵ်းတူ လုၵ်ႈၶွင်ႁပ်ႉၶႅၵ်ႇယဝ်ႉ ၼႆႉ တၵႃႇႁဝ်းမႃးၸွႆႈၵၼ်။ တူၺ်းတၢင်းၼႆႉၵႂႃႇၵေႃႈ ၶိုၵ်ႉၶႃႈ။ ၵႂၢင်ႈၼႆႉၼႃႇႁႃႉၼႃႇ ၼႂ်းၸၼ်ႉသွင်ႁႃႉၼေႃႈ။ ႁႅင်းလႄႈဝႃႈ မီးၵျွင်းသၢမ်ၸၼ်ႉၼႆ မီးထႅင်ႈၸၼ်ႉၼႃႇ ၼႆႉ တႂ်ႈထႅင်ႈၸၼ်ႉ ၼႃႇႁႃႉ တူၺ်း တႂ်ႈၼႆႉ တေမီးယၢင်ႇၼၼ်ႉ ႁူႉၼေႃႈ။ ၼႆႉ ၶိုၼ်ႈတၢင်းၼႆႉၵေႃႈလႆႈၶႃႈၼႃႇ မႃးၵႆႉၶိုၼ်ႈႁႃထႅင်ႈ တၢင်းၼႆႉၵေႃႈ မီးထႅင်ႈၸၼ်ႉၶႃႈၼႃႇ။ ဢေႃႈ ၸၼ်ႉၼႆႉ လႆႈဝႆႉၶူဝ်းဝႆႉသင် မီးယၢင်ႇၵေႃႈ မီးၶူဝ်းဝႆႉၶႃႈၼေႃႈ ႁွမ်လူင်းၵႂႃႇၼႆၵေႃႈ ၶႂ်ႈလပ်းသိင်ႇပႃး။ ႁဝ်းလိုမ်းၵႂႃႇတူၺ်းတၢင်းလင်မႃးၵႆႈၼေႃႈ မႃးၶိုၼ်ႈလင်ၼႆႉၶိုၼ်းမႃး ႁႂ်ႈၵႂႃႇၼႄၼႂ်းၼွင်ဝႃႈ ယူႇၵႃႈၼႂ်းထၢႆႇလူင်ၼႂ်းၼွင်ၼႆႉၼႃႇ ၼႆႉမႃးၶိုၼ်ႈတၢင်းလင်ၵျွင်းၼႆႉၼႃႇ။ ၵႂႃႇတၢင်းၼိူဝ်ၼႆႉၵေႃႈလႆႈ မႃးပေႃႇၶိုၼ်ႈတၢင်းလင် ၵမ်းႁဝ်းလႆႈဢွၼ်ၵႂႃႇတူၺ်းတၢင်းလင်ၵျွင်း ၼႆႉၼႃႇ ၵေႃႈမႃးထၢႆႇၵမ်းမႃး။ ၼႆႉပဵၼ်တၢင်းလင်ၼႃႇ ၼွင် ၼွင်ၼၢင်းယေးသႅင်ၵေႃႇၼႃႇ ၶွင်မၼ်းၼႃႇ မီးတၢင်းပုၼ်ႉ ၼၼ်ႉၼႃႇ ၼၼ်ႉၵွင်းမူးၶူးပႃးမႃး တေတင်ႈဝႆႉၼႃႇ ၶႃႈ လႄႈႁဝ်းမႃးဢွၼ်မႃးလႄႇတၢင်းလင် မီးသင်ၵေႃႈ ၵေႃႈ ၵေႃႈမႃးတူၺ်းတႂ်ႈၼၼ်ႉၼေႃႈ။ ဢေႃႈ ၼႆႉၶူင်ၼင်ႈၼၼ်ႉၼေႃႈ တီႇၸၢႆးၶႂ်ႈၶိုၵ်ႉဝႆႉၼႆႉ ၸဝ်ႈၵူႈဢႃႉ မိူၼ်ပိူၼ်ႈ မႆႉယၢင်ႇၼႆႉ မူႇၵမ်ၸၵ်း မႆႉၸၵ်းၼၼ်ႉၼေႃႈ ၶဝ်ဢမ်ႇႁူႉၸၵ်းမႆႉဢႃႉ မႆႉယၢင်ႇဢိင်ၼႆႉ ၼႆႉႁၢင်ႈႁႅၼ်းၼႃႇ ၼႆႉတူၺ်းၶူင်ၼႆႉၵေႃႈ ဢေႃႈ ဢွင်ႈတီႈသင်ႇၶႃႇမႃးလိုဝ်ႈသဝ်းဢႃႉ တူၺ်းမႆႉၶႃႈ မႆႉလၢႆလၢႆၼႃႇ။ ၼႆႉၼႃႇ ပၢႆႇ ဢေႃႈ ၶူင်တီႈၼင်ႈပဵၼ်မႆႉၵမ်ႈၼမ်မၼ်းၼႃႇ။ မႆႉ သၢင်ႈတူၼ်လဵဝ် ဢေႃႈ မႆႉတုမ်လဵဝ်ၶႃႈ။ ဢေႃႈ မႆႉတုမ်လဵဝ် ဢူဝ်ႈ ၶိုၵ်ႉ မႃးလႄႇတူၺ်း ယင်းသုမ်ႉၸႃႉ တၢင်းၼၼ်ႉ တေသုမ်ႉသင်ၼႃႇ။ တီႈၵၢပ်ႈသွမ်းသင်ႇၶႃႇ။ ဢူဝ်ႈ တၵႃႇပိူၼ်ႈမႃးၼမ်ၼႆႉၼႃႇ။ ဢေႃႈ တီႈၵၢပ်ႈသွမ်းသင်ႇၶႃႇ။ ဢဝ်ပၢႆႉၼႃႇ သုမ်ႉသွမ်း ၼႆႉၵေႃႈပဵၼ်မႆႉလၢႆႁႃႉၼႃႇ။ ၼႆႉၵေႃႈမႆႉလၢႆ ဢူဝ်ႈ ၶိုၵ်ႉ မိူင်းထႆးႁၼ်တႄႉ။ မႆႉယၢင်ႇလမ် လမ်ၼႆ မႆႉသၵ်းလမ်မၼ်းၼႆႉ။ တူၺ်းဢႃႈ ပဵၼ်မႆႉၵမ်ႈၼမ်ဢႃႈ ၵျွင်းၼၼ်ႉၼႃႇ ၵျွင်းမႆႉၼႆႉၵေႃႈ ဝႃႈလႆႈၼႆၶႃႈၼႃႇ။ တၢင်းၼႃႈၵျွင်းမၼ်းၼႆႉၼႃႇ။ ၼႆႉ တၢင်းၼႃႈၵျွင်း ၼႆႉ လူဢဝ်ၵူၺ်းၼႃႇ တႅမ်ႈဝႆႉဝႃႈ ၸဝ်ႈတႃႇၼ ဢွၼ်ႁူဝ်လူႇမႆႉၵျွင်းလူင်ၼႆႉၼႃႇ ပဵၼ်မုၵ်ႉၸုမ်း ၶွင်ႇသီႇ ဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆးၶႃႈၼေႃႈ RCSS ၶႃႈၼေႃႈ SSA ၼႃႈတီႈမၢႆ 1 တပ်ႉၵွင် 1 ၶဝ်ဢွၼ်ႁူဝ်လူႇဝႆႉယဝ်ႉၼႃႇၶႃႈ။ ၼႆႉၵေႃႈ ၶိုၵ်ႉၶႃႈၼႃႇ ၶိုၵ်ႉၶႃႈ ႁဵတ်းလီပႆႇယဝ်ႉဢႃႉ။ တၢင်းၼႆႉၵေႃႈ မီးၼႆႉ တီႈဝႆႈၵႃးယူႇၼႃႇ ဢွင်ႈလီလဵင်ႉလူ။ ၼၼ်ႉ မႆႈၵိုတ်းထႅင်ႈၼမ်ၼႃႇ ၼႆႉ မၼ်းပဵၼ်လိူတ်ႈမႆႈလၢႆၼႃႇ ၵိုတ်းထႅင်ႈၼမ်ၼႃႇ ႁဵတ်းလႆႈၵျွင်းထႅင်ႈလင်ႁႂ်ႈယူႇ မႆႈလႄႈ ၼေႃႈ။ ဢူဝ်ႈ တေႃႈၶႃႈ ၵျွင်းဢၼ်ၼႆႉ ၶိုၵ်ႉတႄႉ မႃး ဢၼ်ၼႆႉ ထဝ်ႈ တေတၢႆ ဢမ်ႇပႆႇယၢမ်ႈႁၼ်ၵျွင်းၶိုၵ်ႉမိူၼ်ၼႆၼၼ်ႉၼႃႇ။ ပေႃးလႆႈမႃးၼႆၵေႃႈ မႃးဝႄႉလႄႇလႆႈၶႃႈၼေႃႈ။ မႃးဝႄႉၼႄၼႂ်းၼွင် ႁႂ်ႈၶိုၼ်ႈမႃးလႄႇၵျွင်းၼွင်လူင်ၼႆၵေႃႈလႆႈပႃး။ ၼႆႉၵေႃႈ ပဵၼ်ဢွင်ႈတီႈလႄႇဢၼ်ၼိုင်ႈၶႃႈ။ ၵမ်ႈၽွင်ႈၵေႃႈ ႁႃၸဝ်ႈသႅင်လႆႈၶႃႈၼေႃႈ။ တေပဵၼ်ပွႆးမိူၼ်ႁိုဝ်မိူဝ်ႈလႂ် တေပဵၼ်ပွႆးမိူဝ်ႈလႂ် ဝၼ်းထီႉၵႃႈႁိုဝ်ၵႃႈႁိုဝ်ၼႆ ၼႆႉ ဢွၵ်ႇၶဝ်ၵေႃႈ မႃးလႄႇ မႃးၸွႆႈမႃးထႅမ်ယဝ်ႉ။ ဢႃႈ မႆႈတႄႉမႆႈဝႃႈ ၼႆႉႁမ်ႉသင်ၼႆႉ။ ဢူဝ်းႁူဝ်း ၼႆႉၵေႃႈႁၢင်ႈလီ။ ၼႆႉၵေႃႈ ၼဵၵ်းလၢႆႉ ၼဵၵ်းသျႄး ဢဝ်ၵုသူဝ်ႇၸွမ်းၵၼ် ၸွမ်းႁဝ်းၶႃႈၼေႃႈ။ ဢဝ်ၵုသူဝ်ႇၸွမ်းၵၼ်ၼႃႇ။ ၵမ်ႈၽွင်ႈၵေႃႈ တွင်ႈထၢမ်လူး ၸဝ်ႈသႅင်ၼေႃႈ ပၢင်ပွႆးပဵၼ်မိူဝ်ႈလႂ် မိူဝ်ႈလႂ်ၽွင်ႈ ပပ်ႉ ၽႂ်မႃးႁေႃးတြႃးၽွင်ႈၼႆ။ ဢေႃႈ ၸဝ်ႈၶူးၼႆႉၵေႃႈ တေမႃးႁေႃးတြႃးၼႆ ၸဝ်ႈၶူးသၼ်တိမႃႇၼႆႉၼႃႇ။ ၽူႈႁူမ်ႈၵေႃႇတင်ႈ ၸုမ်းသင်ႇၶ မိူင်းမျၢတ်ႈတႃႉ မၼ်းၸဝ်ႈၵေႃႈ ပႃးၼိုင်ႈပၢင်း တေမႃးႁေႃးတြႃးပႃး။ ၵူၺ်းပႆႇႁူႉၶၢပ်ႈမၢႆဝႃႈ တေႁေႃးဝၼ်းလႂ်။ ၵမ်ႈၽွင်ႈၶႂ်ႈထၢမ်တူၺ်းၸဝ်ႈသႅင်ၼေႃႈ။ မီးသွင်ပႃးၼႆႉ ပၢင်းဢဝ်ၼႂ်းဝဵင်းမိူင်းပၼ်ႇၼႆႉ ၶိုၼ်းၼိုင်ႈၵေႃႈႁႂ်ႈယဝ်ႉ။ ယူႇၵၼ်ၼႆႉ တူၺ်းထႅင်ႈၵမ်းလႄႈ လူဝ်ႇ မၼ်းၶိုၵ်ႉ။ ၵမ်းႁဝ်းထၢမ်တူၺ်းၸဝ်ႈသႅင်ၶႃႈၼေႃႈ။ ၶႃႈတေမႃးတွင်ႈထၢမ်တူၺ်းၸဝ်ႈသႅင်ၵျွင်းၶႃႈၼေႃႈ။ ၶႃႈ ၸဝ်ႈထၢမ်။ ၶႃႈ ဝႆႈသႃၶႃႈ သြႃႇၶႃႈ။ ၵျွင်းၼွင်လူင်ၵေႃႈဝႃႈ ၵျွင်းမႆႉသၵ်း ယၢင်ႇၼၼ်ၼႆႉ မႆႉသၵ်းၶမ်းၶႃႈ။ မႆႉသၵ်းၶမ်းၶႃႈၼေႃႈ။ ၼႆႉၼႆႉ ၸဝ်ႈသြႃႇၶႃႈ လႆႈႁဵတ်းပွႆးယၢတ်ႇၼမ်ႉမၼ်းၼႆၼႆႉ ငိၼ်းၶၢဝ်ႇၸိူင်ႉၼႆ သြႃႇၵေႃႈ ၵႃႈပဵၼ်ၶဝ်မႃးလႄႇတူၺ်း ဢၼ်လႆႈၵေႃႇသၢင်ႈၵျွင်းမႃးၼႆႉ ယင်းႁိုင်လၢႆပီယူႇၶႃႈၼႃႈ ၸဝ်ႈသြႃႇၶႃႈ။ ၵေႃႈထိုင်မႃးယၢတ်ႇၼမ်ႉလႆႈၼႆႉ။ ဢၼ်လႆႈၵေႃႇသၢင်ႈမႃးၼႆႉ မိူဝ်ႈပီပူၵ်းၵျွင်းတႄႉ 2015 လိူၼ် 4 မူၼ်းၶႃႈ။ မိူဝ်ႈယႃႉၵျွင်းႁမ်ႉ 2014 ၼႆၶႃႈ။ တေႃႈလဵဝ် တေႃႇထိုင်မႃးတေႃႈလဵဝ်ၼႆႉၵေႃႈ ပဵၼ်ဢၼ်ယဝ်ႉၵႂႃႇ ပေႃးဝႃႈ 100% ၼႆၼႆႉ ယဝ်ႉမွၵ်ႈ 75% ယဝ်ႉၶႃႈ။ ၵမ်းၼႆႉႁမ်ႉ တေယၢတ်ႇၼမ်ႉၵျွင်းၼႆ ပေႃးထိုင်မႃးလိူၼ် 3 လွင်ႈ 11 ၶမ်ႈၼႆႉ ၵၢင်ၼႂ် 6 မူင်း တေႃႇၵၢင်ၶမ်ႈ 6 မူင်း တေလွတ်ႈႁေႃးပထၢၼ်း။ ပေႃး 12 ၶမ်ႈၼႆႉ သမ်ႉတေယၢတ်ႇၼမ်ႉသင်ႇၶႃႇၸဝ်ႈ လူႇတၢၼ်းသင်ႇၶႃႇၸဝ်ႈ ဢၼ်ၼွၵ်ႈဝၢၼ်ႈၼွၵ်ႈမိူင်းၶႃႈ တႄႇမိူင်းတႆးပွတ်းႁွင်ႇ မၼ်းတလေး တွင်ႇၵျီး မိူင်းတူၼ် မိူင်းသၢႆပုၼ်ႇ ပႃႇၵႅမ် ၶဝ်ၸဝ်ႈတင်းမူတ်းတင်းသဵင်ႈၸိူဝ်းၼႆႉ ပေႃးမႃး ဝၼ်းထီႉ 16 ၼၼ်ႉ တေလူႇတၢၼ်းယၢတ်ႇၼမ်ႉ။ ဝၼ်းၼၼ်ႉၼႃႇႁမ်ႉ လႆႈပဵၼ်ပၢင် ၸဝ်ႈၶူးႁဝ်း ၸဝ်ႈၶူးၸၼ်တိမႃႇ တေထမ်ႇမတေႇသၼႃႇ ႁေႃးပၼ်တြႃးၼႆၶႃႈ။ ပေႃးထိုင်မႃးဝၼ်းထီႉ 17 ၼႆႉႁမ်ႉ တေယၢတ်ႇၼမ်ႉလူႇတၢၼ်း ၵၢပ်ႈသွမ်းၵၢပ်ႈပၢၼ်း ပၼ်တီႈသင်ႇၶႃႇၸဝ်ႈ ဢၼ်တိုၵ်ႉယူႇၼႂ်းမိူင်းပၼ်ႇ ၵျွင်းပွင်း 50 ပၢႆၼၼ်ႉၶႃႈဢေႃႈ။ ဝၼ်းၼၼ်ႉၼႆ ဢၼ်ပုၵ်ႉၵူဝ်ႇၸဝ်ႈႁေႃးတြႃး သမ်ႉတေပဵၼ် ၸဝ်ႈၶူးလူင် ၵေႃးဝိတႃႇၸႃႇရ ၸဝ်ႈၶူးလူင် ၵျွင်းမူၺ်ႇတေႃႇ ၸိူင်ႉၼင်ႇၼႆၶႃႈ။ ဢေႃႈၶႃႈ။ ဢၼ်တႃႇတေႁဵတ်းပဵၼ်မႃး ၵျွင်းလူင်လင်ၼႆႉၼႆႉ ၸဝ်ႈတႃႇၼ ငဝ်ႈမၼ်း ၸိူင်ႉၼႆ ၸဝ်ႈသြႃႇႁဝ်းၶႃႈ ပဵၼ်ၽႂ်လႂ် ဢၼ်လႆႈႁူမ်ႈၸွမ်း တႃႇတေပဵၼ်မႃး ၵျွင်းလင်ၼႆႉ တီႈၶႃႈ သြႃႇႁဝ်းၶႃႈ။ ၸဝ်ႈတႃႇၼ ဢၼ်ႁူမ်ႈၸွမ်းလူႇတၢၼ်း မႆႉသၵ်းမႃးၼႆႉ ပဵၼ်တၵႃႇ ၸုမ်း RCSS ၼႃႈတီႈမၢႆၼိုင်ႈ ၸုမ်းၼိုင်ႈ ၼႂ်းမိူင်းပၼ်ႇၼႆႉ။ လိူဝ်သေၼၼ်ႉၵေႃႈ သမ်ႉပႃးလူၺ်ႈ ၼႃႈတြႃး ဢၸူဝ်းယႃႉၶဝ်ၼႆႉၵေႃႈ လႆႈလူႇတၢၼ်းပႃးထႅင်ႈ။ လိူဝ်သေၼၼ်ႉၵေႃႈ သမ်ႉမီးထႅင်ႈ ဢၼ်ႁဵတ်းတၢင်းၵုမ်ႇပၼီႇ ထူးပိတႃႇၵုမ်ႇပၼီႇ ဢူးမၢၼ်း ဢၼ်ယူႇတီႈၼေႇပျီႇတေႃႇၼၼ်ႉ။ လိူဝ်သေၼၼ်ႉ သမ်ႉတၵႃႇတင်းၼမ်တင်းလၢႆ ၵူႈဝၢၼ်ႈၵူႈမိူင်း ၸိူဝ်းဢၼ်ႁဝ်းလႆႈႁူႉၸၵ်းမၵ်းၸိုဝ်ႈၵၼ် ၸိူဝ်းၼၼ်ႉသေ ၵမ်ႈၽွင်ႈၵေႃႈ မႃးလူႇမႃးတၢၼ်း ၸွင်ႇလႆႈယဝ်ႉတူဝ်ႈၵႂႃႇမွၵ်ႈၼႆၶႃႈ။ ဢေႃႈၶႃႈ ဢေႃႈၶႃႈ ယိၼ်းႁူမ်ယိၼ်းၸူမ်းၸွမ်းတႄႉတႄႉဝႃႈတီႈၶႃႈ။ ၸွမ်းၼင်ႇၸဝ်ႈသြႃႇ ဢၼ်လႆႈၵေႃႇသၢင်ႈၵျွင်းမႆႉသၵ်း ၶႅမ်ႉၶႅမ်ႉ တွၼ်ႈတႃႇဝၢၼ်ႈတႃႇမိူင်းၵေႃႈဝႃႈ တွၼ်ႈတႃႇၸိူဝ်ႉတႃႇၶိူဝ်းၵေႃႈဝႃႈၼႆ ၸဝ်ႈသြႃႇၶႃႈ မီးလွင်ႈႁူမ်ၸူမ်းၸိူင်ႉႁိုဝ်လႄႈ ၶႂ်ႈသင်ႇထိုင် ပီႈၼွင်ႉၵူၼ်းမိူင်းတႆးႁဝ်း ၸိူင်ႉႁိုဝ်ထႅင်ႈၶႃႈ ႁႂ်ႈပဵၼ်တူဝ်ယၢင်ႇလီမၼ်းၶႃႈ။ ဢေႃႈၶႃႈ ဢၼ်ႁဝ်းၸဝ်ႈသြႃႇ ဢၼ်ႁဝ်းၸဝ်ႈတႄႉ ႁူမ်ၸူမ်း တီႈဢၼ်လႆႈမႃးလူႇမႃးတၢၼ်း တီႈဢၼ်လႆႈမႃးပၼ်ဢဵၼ်ပၼ်ႁႅင်း လႄႈ ႁႅင်းတူဝ်ႁႅင်းၸႂ်သေမႃးၼၼ်ႉလႄႈသင် လႆႈဢဝ်ဝတ်ႉထုငိုၼ်းတွင်းသေမႃးၼၼ်ႉလႄႈသင် လႆႈဢဝ်တၢင်းပိင်ႇၺႃႇဢွၵ်းဢေႃ မႃးပၼ်ဢႃႇၸၢၼ်ႇၸိူဝ်းၼၼ်ႉလႄႈသင် လႆႈပဵၼ်ဢၼ်ႁူမ်ၸူမ်း ပေႃးဢမ်ႇသုတ်းဢမ်ႇသဵင်ႈတီႈၶႃႈယဝ်ႉ။ ဢေႃႈၶႃႈ။ ဢေႃႈၶႃႈ ဢေႃႈၶႃႈ ယိၼ်းၸူမ်းတႄႉတႄႉဝႃႈတီႈၶႃႈ။ ႁဵတ်းသင်လႄႈ ၸဝ်ႈသြႃႇႁဝ်း ၶေႃထၢမ်ၵမ်းလိုၼ်းသုတ်းၶႃႈၼေႃႈ။ ၸဝ်ႈသြႃႇႁဝ်း မီးပၢႆးဝူၼ်ႉၸိူင်ႉႁိုဝ်လႄႈ သၢင်ႈၵျွင်းမႆႉသၵ်း ၶႅမ်ႉၶႅမ်ႉ ၸိူင်ႉၼႆၶႃႈၼေႃႈ။ ၼႆၶႃႈ ၶႂ်ႈႁူႉပၢႆးဝူၼ်ႉၸဝ်ႈသြႃႇႁဝ်းၶႃႈ ၵမ်းလိုၼ်းသုတ်းၶႃႈ။ ဢေႃႈၶႃႈ ဢၼ်ၼႆႉၼႆႉ ၼင်ႇႁိုဝ် မိူဝ်းၼႃႈမႃး လုၵ်ႈလၢၼ် ၸိူဝ်းၼၼ်ႉ တေလႆႈႁၼ်ဝႆႉ ၵျွင်းဝႃႈ ၵျွင်းမႆႉသၵ်း မႆႉဢၼ်ဝႃႈၼႆႉ ႁႂ်ႈၶဝ်ပေႃးလႆႈႁၼ်လႆႈတူၺ်းၵႂႃႇၼႆလႄႈ ယိူင်းဢၢၼ်းမီးၸိူင်ႉၼႆၶႃႈ။ ၶႃႈ။ ဢေႃႈၶႃႈ ဢေႃႈၶႃႈ ယိၼ်းၸူမ်းၸွမ်းတႄႉတႄႉၶႃႈ။ သႃႇထုၶႃႈ။ သႃႇထု သႃႇထု သႃႇထုၶႃႈ။ ဢေႃႈၶႃႈ ဢၼ်ၵေႃႈ ၼႆႉၵေႃႈ ၸဝ်ႈသြႃႇပွင်ႇထိုင်ၶႃႈၼေႃႈ။ သင်ဝႃႈ ပီႈၼွင်ႉႁဝ်း ၶႂ်ႈမႃးလူမ်ႈႁူႉ လူႇလူမ်ႈပွင်းၼႆၵေႃႈ မႃးၵၼ်လႆႈၼႃႇ။ တၵႃႇၵေႃႈ တိုၵ်ႉမႃး တီႈၵၼ်ၼႆႉၼႃႇ၊ တိုၵ်ႉဢွၼ်ၵၼ်မႃး တီႈၼႆႈ မႃးႁူမ်ႈၶဝ်ႈပွႆးႁဝ်းၼႆၵေႃႈ ၵျႃႉၶႃႈ။ ၼႆႉၶႃႈ တၵႃႇၵေႃႈ တိုၵ်ႉမႃး တီႈၼႆႈ မႃးႁူမ်ႈၵိၼ်ႁူမ်ႈလူႇႁဝ်းၶႃႈၼေႃႈ။ ဢေႃႈၶႃႈ ၼႆၶႃႈ ဢုၼ်ႇၸၢင်ႇၵေႃႈ တေပိၵ်ႉၶလိပ်ႉၵၼ်ၼႆၼႃႇ။ သင်ဝႃႈ တၵႃႇႁဝ်းၶဝ် လႆႈႁၼ်ၶလိပ်ႉဝီႇတီႇဢူဝ်ႇၼႆႉၼႆၵေႃႈ ႁႂ်ႈယူႇလီၵိၼ်ဝၢၼ် မီးသုၵ်ႉမီးလၢပ်ႈၵၼ်ၵူႈၵေႃႉၶႃႈၼေႃႈ။ ၵႂႃႇလႂ်ၵေႃႈ လွတ်ႈၽေးၶဵၼ်ၵၼ်ၵူႈၵေႃႉၶႃႈ။ ၼဵၵ်းလၢႆႉ ၼဵၵ်းသျႄး ၼဵၵ်းတိတ်းတၢမ်းပၼ် ဢဝ်ၵုသူဝ်ႇၸွမ်းၵၼ်ၼေႃႈ။ တၵႃႇႁဝ်း ၼဵၵ်းလၢႆႉ ၼဵၵ်းသျႄးၼႆၵေႃႈ လႆႈၵုသူဝ်ႇၵႂႃႇၸွမ်းၵၼ်ၼႃႇ ၶႃႈၼႆႉၼႃႇ။ ၼဵၵ်းလၢႆႉ ၼဵၵ်းသျႄးပၼ် ၼမ်ၼမ် ၼင်ႇႁိုဝ် ပီႈၼွင်ႉ တီႈၸမ်တီႈၵႆ တေလႆႈမႃးလႄႇပႃးႁႄ လႆႈမႃးႁဵတ်းၵၢၼ်ၵုသူဝ်ႇ တၢင်းလီပႃးႁႄၼႆ ဢၼ်ၼၼ်ႉၵေႃႈ ပဵၼ်တွၼ်ႈၼိုင်ႈၶႃႈၼေႃႈ။ ၼၼ်ႉၵေႃႈ ဢုၼ်ႇၸၢင်ႇၵေႃႈ ႁူမ်ၸူမ်း ဢၼုမေႃးတၼႃႇ သႃႇထုၶႃႈ။ ဢေႃႈ ၵေႃႈ တေပိၵ်ႉၶလိပ်ႉဝႆႉၵႃႈၼႆႉၵွၼ်ႇၶႃႈၼႃႇ။ သႃႇထု သႃႇထု သႃႇထုၶႃႈ။